မႂ်ႇသုင် ပီႈၼွင်ႉႁဝ်းၵေႃႉၶဝ် တီႈၼႂ်းယူႇထုပ်ႉ တင်းမူတ်းတင်းသဵင်ႈၼႆႉၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းၶႃႈမႃးလဵပ်ႈႁဵၼ်းလွင်ႈ VIP ၸွမ်းၵၼ်ၼႆႉၶႃႈၼေႃႈ။ VPN ၼႆႉၶႃႈၼေႃႈ မၼ်းၸဝ်ႈ VIP VPN ၼႆႉၼႆႉ မၢင်ၸိူဝ်းတႆးၵေႃႉၶဝ်တေပႆႇႁူႉ မၢင်ၸိူဝ်းၵေႃႈတေႁူႉယဝ်ႉၵမ်းၼႃႇ။ ၸိူဝ်းတႆးၵေႃႉပႆႇႁူႉၼၼ်ႉၼႆႉၵေႃႈ ႁဝ်းပႆႇႁူႉၼၼ်ႉၼႆႉ ႁဝ်းၶႃႈမႃးလဵပ်ႈႁဵၼ်းၸွမ်းၵၼ်ၼႆႉၶႃႈၼေႃႈ။ VPN ၼႆႉ မၼ်းႁဵတ်းတွၼ်ႈတႃႇသင်ၼႆ မၼ်းႁဵတ်းတွၼ်ႈတႃႇ လူဝ်ႇၶေးသျိၼ်းၼႆႉၶႃႈၼေႃႈ။ လူဝ်ႇၶေးသျိၼ်း ဢွင်ႇယူႇဢွင်ႇသဝ်းႁဝ်းၶႃႈ မိူၼ်ၸိူင်ႉၼင်ႇဝႃႈ ႁဝ်းၶႃႈယူႇမိူင်းတႆး ႁဝ်းၶႃႈၶႂ်ႈလႅၼ် ၽူႈႁဝ်းဝႃႈ ႁဝ်းယူႇမိူင်းဢင်းၵိတ်ႉၵေႃႈလႆႈ ယူႇမိူင်းထႆးၵေႃႈလႆႈ ယူႇမိူင်းလႂ်ၵေႃႈလႆႈ ၸွမ်းၼင်ႇႁဝ်းၶႃႈ ၶႂ်ႈႁႂ်ႈၽူႈႁဝ်းယူႇၸွမ်းၼင်ႇၶႃႈ မၼ်းတေပဵၼ်ဢွင်ႈတီႈၽူႈႁဝ်း မိူၼ်ၸိူင်ႉၼင်ႇဝႃႈ ၾဵတ်ႉပုၵ်ႉ ယူႇထုပ်ႉၼႆႉၼႆႉၶႃႈၼေႃႈ ႁဝ်းၶႃႈယူႇမိူင်းႁဝ်းတူၺ်း မၼ်းတေဢမ်ႇပေႃးတူၺ်းလႆႈၼမ်။ မိူၼ်ၸိူင်ႉၼင်ႇ ႁဝ်းၶႃႈၶိုၼ်းဢဝ် VPN သေ လၢႆႈၶၢႆႉမိူင်းမၼ်းၼႆႉၶႃႈၼေႃႈ ႁဝ်းၶႃႈၶိုၼ်းၶၢႆႉမိူင်းမၼ်းသေ ယဝ်ႉၵေႃႈ ၵႂႃႇတူၺ်းယူႇထုပ်ႉၼႆႉၵေႃႈ မၼ်းတေပဵၼ်ယူႇထုပ်ႉမိူင်းပိူၼ်ႈၵႂႃႇ ယဝ်ႉၵေႃႈ ၶိူင်ႈၸႂ်ႉၸိူဝ်းၼႆႉၵေႃႈ ၼႂ်းဝႅပ်ႉသၢႆႉၼႆႉၵေႃႈ မၼ်းတေပႅၵ်ႇပိူင်ႈၵႂႃႇၼႃႇ။ ယဝ်ႉၵေႃႈ မိူၼ်ၸိူင်ႉၼင်ႇ ဝႅပ်ႉသၢႆႉၸိူဝ်းၼႆႉ မၢင်ႁဝ်း ႁဝ်းၶႃႈဢမ်ႇတူၺ်းလႆႈၼႆၶႃႈၼေႃႈ ႁဝ်းၶႃႈဢမ်ႇၶဝ်ႈတူၺ်းလႆႈ ႁဝ်းၶႃႈၶိုၼ်းမႃးၸႂ်ႉ VPN သေ ၶဝ်ႈတူၺ်း မၼ်းတေလႆႈ ယဝ်ႉၵေႃႈ မၼ်းတေၶိုၵ်ႉၶႅမ်ႉၼႆၶႃႈၼေႃႈ ႁဝ်းၶႃႈၸႂ်ႉ VPN ၼႆႉ။ ၵမ်းၼႆႉၼႆႉၵေႃႈ ႁဝ်းၶႃႈမႃးတႄႇၵၼ်ၼႆၶႃႈၼေႃႈ VPN ႁဝ်းၶႃႈတေၸိူင်ႉႁိုဝ်ၼႆၶႃႈၼေႃႈ။ ၵူၺ်းၵႃႈဝႃႈ တွၼ်ႈတႃႇတေတၢဝ်းလူတ်ႉဢဝ်ဢႅပ်ႉၼႆႉၼႆၵေႃႈ ၶႃႈဝႆႉၽၢႆႇတႂ်ႈဝီႇတီႇဢူဝ်ႇၼႆႉၼႆၶႃႈၼေႃႈ။ တႆးၵေႃႉၶဝ် ၶဝ်ႈတီႈဝီႇတီႇဢူဝ်ႇၼၼ်ႉၼႆႉ တူၺ်းဢၼ်ဝႃႈ တၢဝ်းလူတ်ႉ APK ၼႆၶႃႈၼေႃႈ။ တႆးၵေႃႉၶဝ် တဵၵ်းသႂ်ႇတီႈလိင်ႉၶဵဝ် တီႈသူမ်သူမ်ၶဵဝ်ၶဵဝ်ၼၼ်ႉၼႆၵေႃႈ မၼ်းတေဢွၵ်ႇမႃး တႆးၵေႃႉၶဝ်ၵေႃႈ တဵၵ်းၸၼ်ဢဝ်သေ ဢိၼ်ႇသတေႃးမႃးၼႆၶႃႈၼေႃႈ။ မၼ်းတေမီးတင်းၼမ်တင်းလၢႆၼႆၶႃႈၼေႃႈ။ ဢၼ်ပဵၼ် VPN ၼၼ်ႉၼႆၶႃႈ။ ၵူၺ်းၵႃႈဝႃႈ ဢၼ်ၶႅမ်ႉသေပိူၼ်ႈၼႆႉၵေႃႈ ဢမ်ႇပႆႇႁၼ်ၼႆၶႃႈၼေႃႈ။ ဢၼ်ၶႃႈၵႆႉၸႂ်ႉလႆႈၵေႃႈ ပဵၼ်ၼႆၼႆၶႃႈၼေႃႈ။ ၸႂ်ႉတႃႇသေႇၶႃႈၼႆႉ။ မိူၼ်ၸိူင်ႉၼင်ႇဝႃႈ ႁဝ်းၶႃႈတေတူၺ်း ယူႇထုပ်ႉၸိူဝ်းၼႆႉၼႆၵေႃႈ မိူၼ်ၸိူင်ႉၼင်ႇ ႁဝ်းယူႇမိူင်းပိူၼ်ႈသေတူၺ်းၼႆၶႃႈၼေႃႈ။ မၼ်းတေမိူၼ်ႁဝ်းယူႇမိူင်းႁဝ်းသေတူၺ်း မၼ်းတေပႅၵ်ႇပိူင်ႈၵႂႃႇ ယူႇထုပ်ႉတီႈ ယူႇထုပ်ႉမိူင်းလႄႈမိူင်း မၼ်းတေမိူၼ်ၵၼ်။ ယဝ်ႉၵေႃႈ ပိုၼ်ၶၢဝ်ႇၸိူဝ်းၼႆႉ ၵႃႈၶၼ်ပိုၼ်ၶၢဝ်ႇၸိူဝ်းၼႆႉၵေႃႈ မၼ်းတေမိူၼ်ၵၼ်ၼႆၶႃႈၼေႃႈ။ သင်ႁဝ်းၶႃႈၸႂ်ႉ VPN သေတူၺ်းၼႆ မၼ်းတေၶိုၵ်ႉၶႅမ်ႉယဝ်ႉၼိုင်ႈၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈၶဝ်ႈတူၺ်းၶႃႈ။ ႁဝ်းၶႃႈၶဝ်ႈမႃးၼႂ်း VPN ၼႆၶႃႈၼေႃႈ။ တီႈၸႂ်ႉ VPN ၼႆႉၼႆၶႃႈၼေႃႈ။ VPN ၼႆႉတႄႉၵေႃႈ တေတမ်းဝႆႉၽၢႆႇတႂ်ႈဝီႇတီႇဢူဝ်ႇ တႄႉၵေႃႈ ၵႂႃႇၸၼ်ဢဝ်ၼႆၶႃႈၼေႃႈ။ ပေႃးဢဝ်မႃးၸိူင်ႉၼႆ မီးဢပ်ႉတဵတ်ႉၶႃႈၼေႃႈ။ ပေႃးဢပ်ႉတဵတ်ႉၵေႃႈ ဢမ်ႇပဵၼ်ၶႃႈ။ ပေႃးၽူႈတႄႉၵေႃႈ ၶဝ်ၶႅမ်ႉလႆႈ၊ ပေႃးၽူႈဢမ်ႇၶႅမ်ႉလႆႈၵေႃႈ ဢမ်ႇဢပ်ႉတဵတ်ႉၵေႃႈ ဢမ်ႇပဵၼ်ၼႆၶႃႈၼေႃႈ။ ႁဝ်းၶႃႈတဵၵ်းဢၼ်ပဵၼ်ႁၢင်ႈဢၼ်လူဝ်ႇၼႆႉ ပေႃးၶႃႈဢပ်ႉတဵတ်ႉၵေႃႈ ဢပ်ႉတဵတ်ႉၼႆၶႃႈၼေႃႈ။ သႃႇမၼ်းဢွၵ်ႇမႃးၸိူင်ႉၼႆ ယဝ်ႉၵေႃႈ တီႈၼိူဝ်ၼႆႉၶႃႈၼႃႇ မၼ်းတေပဵၼ်တီႈလၢႆးမိူင်းမၼ်း ႁဝ်းၶႃႈ တီႈလၢႆးမိူင်းၼႆႉ ဢႅမ်ႇမၼ်းတေဢမ်ႇမိူၼ်ၵၼ်ၼႆၶႃႈၼေႃႈ။ ၸိူဝ်းၼႆႉၼႆႉ တႄႉၵေႃႈ ၶဝ်မႃးတူၺ်းၸိုဝ်ႈမိူင်းမၼ်းသေ ဢဝ်လႆႈၼႆၶႃႈၼေႃႈ။ မႃးတူၺ်းၸိုဝ်ႈမိူင်းမၼ်း ၶႂ်ႈမိူင်းလႂ်ၼႆၵေႃႈ ၸိုဝ်ႈမိူင်းၼႆႉ ယဝ်ႉၵေႃႈ ဝဵင်းမၼ်းပဵၼ်ဝဵင်းလႂ်ၼႆၵေႃႈ ၶဝ်တေတမ်းဝႆႉၼႆၶႃႈၼေႃႈ။ ၼႃႇ ၼိဝ်းယွၵ်ႉ ယဝ်ႉၵေႃႈ ယူႇၼႂ်းၼႂ်းၶိင်းတမ်း ၸိူဝ်းၼႆႉၵေႃႈ ဢိၼ်ႇတူဝ်ႇၼီးသျႃး ၾရၢၼ်ႉ သိင်ႇၵပူဝ်ႇ ၶႅၼ်ႇတႃႇ ၸပၢၼ်ႇ ၸိူဝ်းၼႆႉတႄႉၵေႃႈ ၶဝ်မႃးလိူၵ်ႈလႆႈၶႃႈ။ ၶဝ်လိူၵ်ႈဢၼ်လႂ်ၵေႃႈ ယဝ်ႉၵေႃႈ ၶႃႈတႄႉၵေႃႈ ၵႆႉၸႂ်ႉ ယူႇၼၢႆႉတႅတ်ႉသတဵတ်ႉၼႆႉၵေႃႈၼႃႇ ႁဝ်းၶႃႈၸႂ်ႉၼႆႉ ၸႂ်ႉၼႆႉၵေႃႈ မၼ်းဝႃႈႁဵတ်းပၼ်ႁဝ်းၼႆၵေႃႈ ႁဝ်းၶႃႈၵေႃႈ မႃးတဵၵ်းဢၼ်ဝႃႈ START သတၢတ်ႉ ၼႆၼႆႉၶႃႈၼႃႇ။ ႁဝ်းၶႃႈတဵၵ်းသႂ်ႇ သတၢတ်ႉၶႃႈ။ ယဝ်ႉၵေႃႈ မၼ်းတေပၼ်ႇပၼ်ႁဝ်းၼႆၶႃႈၼႃႇ။ မၼ်းတေပၼ်ႇ တေႃႇထိုင်ပၢၵ်ႇၵေႃႈဝႃႈ မႃးဝႃႈၵေႃႈထိုင် မႃးဝႃႈၵေႃႈထိုင်ၼႆၶႃႈၼႃႇ။ ၵမ်းၼႆႉတႄႉၵေႃႈ တေလႆႈယဝ်ႉၼႆႉ ၼႆၶႃႈၼႃႇ။ ပေႃးဢွၵ်ႇမႃးၸိူင်ႉၼႆၵေႃႈ ပေႃး VPN တၢင်းၼိူဝ်ၼႆႉၵေႃႈ ပေႃးဢွၵ်ႇမႃးတီႈႁူဝ်ၽူင်းၼႆၵေႃႈ လႆႈဝႃႈၶႅမ်ႉလႅပ်ႈယဝ်ႉၼႆၶႃႈၼႃႇ။ ၵမ်းမႃး မၼ်းတေဢွၵ်ႇမႃးပိုၼ်ၶၢဝ်ႇသေ ႁဝ်းၶႃႈၵေႃႈ တဵၵ်းၶၢမ်ႈပိုၼ်ၶၢဝ်ႇမၼ်းသေၵေႃႈ ႁဝ်းၶႃႈၵေႃႈ ၸႂ်ႉတိုဝ်းလႆႈၵႂႃႇၼႆၶႃႈၼေႃႈ။ ၼႆၶႃႈၼႃႇ။ ပေႃးဝႃႈပဵၼ်ဝႃႈၸိူင်ႉၼႆၵေႃႈ ယဝ်ႉၼႆၶႃႈၼေႃႈ။ ၼႆၵေႃႈ ႁဝ်းၶႃႈလူဝ်ႇဢဝ်ပႅတ်ႈပိုၼ်ၶၢဝ်ႇမၼ်းၵႂႃႇၼႆၶႃႈၼေႃႈ။ ၶဝ်တေဢွၵ်ႇပိုၼ်ၶၢဝ်ႇ တိၵ်ႉတွၵ်ႉ ဢဝ်ၼႆ ႁဝ်းၶႃႈၵေႃႈ တဵၵ်း ၶလူတ်ႉ ၼႆၶႃႈၼႃႇ။ တဵၵ်းဢၼ်ၼႆႉ ယဝ်ႉၵေႃႈ ၼႆၶႃႈၼႃႇ။ ၸိူင်ႉၼႆၵေႃႈ ဢူဝ်ႇၶေႇၶႃႈ။ ႁဝ်းၶႃႈၵေႃႈ ၶႅမ်ႉလႅပ်ႈမူတ်း ႁဝ်းၶႃႈၵေႃႈ ၸႂ်ႉလႆႈယဝ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈ တိုဝ်း ၾဵတ်ႉပုၵ်ႉ ဝႃႈ ယူႇထုပ်ႉ ဝႃႈၸိူင်ႉၼႆၵေႃႈ မၼ်းတေမိူၼ်ၸိူင်ႉၼင်ႇ ႁဝ်းၶႃႈယူႇမိူင်းဢမေႇရိၵႃႇၼႆၶႃႈၼေႃႈ။ ၼႆႉ တေႃႈလဵဝ် သႂ်ႇဝႆႉတီႈၼႆႈ ႁဝ်းၶႃႈ ၶွၼ်ႇၼႅၵ်ႉ တင်း သမၢတ်ႉၾူၼ်း ႁဝ်းၶႃႈယဝ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈ ၵႂႃႇၸႂ်ႉလႆႈ မၼ်းတေပဵၼ်ၾွၼ်ႉလီတႃႇ ႁႅၵ်ႉၵိူဝ်ႇၶဝ်ၸိူဝ်းၼႆႉၶႃႈၼႃႇ။ ပေႃးႁႅၵ်ႉၵိူဝ်ႇၶဝ်ၸိူဝ်းၼႆႉ ၶဝ်တေၵႆႉၸႂ်ႉ VPN ၸိူဝ်းၼႆႉၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ မီးတၢင်းၼႆႉၵူၺ်းၼႆၶႃႈၼေႃႈ။ တႄႉၵေႃႈ ၶဝ်ယႃႇပေလိုမ်း သျႄးပၼ်ဝီႇတီႇဢူဝ်ႇၼႆႉ ပၼ်တႆးၵေႃႉတၢင်ႇၵေႃႉ ၸိူဝ်းဢၼ်ပႆႇႁူႉၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ၶွပ်ႈၸႂ်တင်းမူတ်းတင်းသဵင်ႈၶႃႈ။